မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း တီႉၺွပ်းလႆႈႁႅင်းၵၢၼ် ဢၼ်ဢမ်ႇၸွမ်းပၵ်းပိူင်မၢႆမီႈၼႆၶႃႈၼေႃႈ။ တေပဵၼ်ၵူၼ်းႁဵတ်းၵၢၼ်မႄႈဝၢၼ်ႈၵေႃႉၼိုင်ႈ လႄႈ ၵူၼ်းႁဵတ်းၵၢၼ်ၼႂ်းသိုင်ႇၾႆးၵေႃႉၼိုင်ႈ ဝႃႈၼႆၶႃႈ။ ပဵၼ်တီႈၵဵင်းမႂ်ႇၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း လၢႆးႁူဝ်ယွႆႈယၢမ်းမၼ်းၼေႃႈ။ ၶႃႈၼႆႉၵေႃႈ မိူဝ်ႈဝၼ်းထီႉ 9 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼႆႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸွမ်းၼင်ႇပိူင် ပေႃႇလသီႇ ၶေႃႈပူင်ၶွင်ၽူႈယႂ်ႇၵူၼ်းလူင် ၽူႈပွင်ၵၢၼ်လူင် ၾၢႆႇပလိၵ်ႈၸၼ်ႉၸိုင်ႈမိူင်းၶႃႈၼေႃႈ ၵေႃႈလႆႈဢွၵ်ႇၶေႃႈသင်ႇ ႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ဢမ်ႇဝႃႈတေပဵၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၸဝ်ႈၼႃႈတီႈၾၢႆႇႁူမ်ႇလူမ်ႈၶႃႈ ႁႂ်ႈလႆႈလူင်းပိုၼ်ႉတီႈၵူတ်ႇထတ်း လွင်ႈယူႇသဝ်းၵိၼ်တၢင်ႇ ဢမ်ႇဝႃႈတေပဵၼ်ႁႅင်းၵၢၼ်ယၢၼ်မိူင်းႁႃႉ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ဢၼ်ၶဝ်ႈမႃးမီးဝႆႉယူႇတီႈၼႂ်းမိူင်းၸိုင်ႈထႆးၼႆႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁႂ်ႈဢဝ်တၢင်းၽိတ်းၶႃႈၼေႃႈ သင်ဝႃႈႁဵတ်းၽိတ်းၼၼ်ႉၼႃႇၼေႃႈ ဢမ်ႇဝႃႈတေပဵၼ်ပီႈၼွင်ႉၵူၼ်းထႆး ၸဝ်ႈႁေႃ ၸဝ်ႈၶွင်ႁေႃ ၸဝ်ႈၶွင်ႁွင်ႈ ဝႃႈသင်ဝႃႈၸိူဝ်းၼႆႉၶႃႈၼေႃႈ သင်ၸိူဝ်းၼင်ႇဝႃႈ ႁပ်ႉၵူၼ်းဢမ်ႇမီးဝတ်းဝႆႉ ဢမ်ႇမီးဝႆႉပပ်ႉၶၢမ်ႈမိူင်း ဝႃႈသင်ဝႃႈၸိူဝ်းၼႆႉမႃးယူႇၼႆၵေႃႈ မိူၼ်တင်းဝႃႈၸွႆႈထႅမ်ပၼ်ၵူၼ်းဢမ်ႇၸွမ်းမၢႆမီႈယူႇသဝ်းၼႆလႄႈ ၸၢင်ႈၺႃးဢဝ်တၢင်းၽိတ်းပႃးၼႆၶႃႈ။ လိူဝ်သေၼၼ်ႉၵေႃႈ ႁႂ်ႈလႆႈထတ်းပႃးၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း ဢၼ်မႃးမီးဝႆႉယူႇတီႈၼႂ်းမိူင်းၶႃႈၼေႃႈ ဝႃႈၸွင်ႇမီးဝႆႉၶၢမ်ႈမိူင်း ၸွင်ႇမီးဝီႇသႃႇ ယဝ်ႉၵေႃႈ ဝီႇသႃႇၼၼ်ႉ ၸွင်ႇယင်းတိုၵ်ႉမီးဢႃႇယုယူႇႁႃႉလႄႈ ၸိူဝ်းၼႆႉၼႆႉ ႁႂ်ႈလႆႈၵူတ်ႇထတ်းပႃး။ လိူဝ်သေၼၼ်ႉၵေႃႈ ႁႂ်ႈလႆႈၵူတ်ႇထတ်းၵႂၢတ်ႇလၢင်ႉ လွင်ႈႁဵတ်းၽိတ်း ၸိူဝ်းၼႆႉၶႃႈၼေႃႈ လွင်ႈႁဵတ်းၽိတ်း လွင်ႈဢမ်ႇၼိမ်သဝ်း ၼႂ်းပိုၼ်ႉတီႈဝႃႈ ယဝ်ႉၵေႃႈ ဝတ်းဝႆႉဢမ်ႇတဵမ်ထူၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ် ပိူၼ်ႈၵေႃႈမီးပိူင်ပေႃႇလသီႇဝႆႉ ႁဵတ်းၸိူင်ႉၼၼ်။ မိူဝ်ႈဝၼ်းထီႉ 8 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼၼ်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်းၶဝ်ၶႃႈ ၵေႃႈလႆႈလူင်းပိုၼ်ႉတီႈၵႂႃႇၵူတ်ႇထတ်း ပိုၼ်ႉတီႈတီႈၼိုင်ႈၶႃႈ ဢၼ်မီးဝႆႉယူႇတီႈဢိူင်ႇၶူဝ်မုင်း ၸႄႈဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉႁူႉဝႃႈ မီးၵူၼ်းႁႅင်းၵၢၼ်ယၢၼ်မိူင်း လၵ်ႉလွမ်ႁဵတ်းၵၢၼ် လူၺ်ႈဢမ်ႇၸွမ်းပၵ်းပိူင်မၢႆမီႈ ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵေႃႉၼိုင်ႈၶႃႈ။ မၼ်းၼၢင်းၼႆႉ ၺႃးဢဝ်တၢင်းၽိတ်း ၼႂ်းတူဝ်တၢမ်ႇတီႈဝႃႈ ၼႂ်းဝတ်းဝႆႉတႅမ်ႈဝႆႉမဵဝ်းၼိုင်ႈၶႃႈၼေႃႈ တီႈဢၼ်ႁဵတ်းၵၢၼ်သမ်ႉပဵၼ်ထႅင်ႈမဵဝ်းၼိုင်ႈ ပဵၼ်ထႅင်ႈတီႈၼိုင်ႈ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈလႆႈထၢမ်မၼ်းၼၢင်းၶႃႈၼေႃႈ။ မၼ်းၼၢင်းၼႆႉၵေႃႈလၢတ်ႈဝႃႈ မၼ်းၼၢင်းၼႆႉ လႆႈဢွၵ်ႇၵၢၼ်တီႈၵဝ်ႇၼၼ်ႉယဝ်ႉႁေ ပေႃးယဝ်ႉၵေႃႈ လႆႈမႃးႁဵတ်းၵၢၼ်မႄႈဝၢၼ်ႈတီႈႁိူၼ်းလင်ၼႆႉ ၸဵမ်မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 3 ပီ 2025 တီႈပူၼ်ႉမႃးၼၼ်ႉယဝ်ႉၼႆဢေႃႈ။ မၼ်းၼၢင်းၼႆႉတႄႉၵေႃႈ ဢမ်ႇပႆႇလႆႈပဵၼ်ႇၼၢႆးၸၢင်ႈ ဢမ်ႇပႆႇလႆႈၸႅင်ႈၶဝ်ႈၸႅင်ႈဢွၵ်ႇ ဢၼ်ဝႃႈၼၼ်ႉၼႃႇၶႃႈၼႃႇၼႆႉ ဢၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ထုၵ်ႇၺႃးၸဝ်ႈၼႃႈတီႈၶဝ် ၵုမ်းတူဝ်သူင်ႇႁူင်းပလိၵ်ႈပၼ်တူဝ်တၢမ်ႇၵႂႃႇၼႆၶႃႈဢေႃႈ။ ဢၼ်ၼႆႉတွၼ်ႈၼိုင်ႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉတေမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်တီႈၵဵင်းမႂ်ႇၵူၺ်းၼင်ႇၵဝ်ႇၼႆၶႃႈၼေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈထီႉ 4 ပီ 2025 တီႈပူၼ်ႉမႃးၼၼ်ႉၶႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း တီႈၸႄႈတွၼ်ႈၵဵင်းမႂ်ႇၶႃႈ ၵေႃႈလႆႈလူင်းပိုၼ်ႉတီႈၵူတ်ႇထတ်းလၢႆလၢႆပိုၼ်ႉတီႈၶႃႈၼေႃႈ။ ယဝ်ႉၵေႃႈ ၵူတ်ႇထတ်းပႃးတီႈႁိမ်းႁွမ်းသဵၼ်ႈတၢင်းရၢတ်ႉၶျဝိထီ ဢိူင်ႇသီၽုမ်း ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၶႃႈ။ ဝၢႆးလင်သေ လႆႈႁပ်ႉႁူႉဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၶႃႈၼေႃႈ မီးႁႅင်းၵၢၼ်ယၢၼ်မိူင်း လၵ်ႉလွမ်ႁဵတ်းၵၢၼ် ၸိူင်ႉၼႆဢေႃႈ။ ၽိူဝ်ႇဝႃႈၵူတ်ႇထတ်းတူၺ်းၼႆၵေႃႈ သမ်ႉႁူပ်ႉထူပ်းၺႃးတႄႉ လႆႈႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼေႃႈ ၼႂ်းတူဝ်တၢမ်ႇတၢင်းၽိတ်းၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ တီႈႁဵတ်းၵၢၼ် ယဝ်ႉၵေႃႈ ၸိုဝ်ႈၼၢႆးၸၢင်ႈ တီႈႁဵတ်းၵၢၼ်ႁေ ယဝ်ႉၵေႃႈ တီႈၼႂ်းဝတ်းႁေ မၼ်းၵေႃႈသမ်ႉဢမ်ႇမိူၼ်ၵၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လိူဝ်ၼၼ်ႉၵေႃႈ လႆႈၵုမ်းတူဝ်ဢဝ်တၢင်းၽိတ်းပႃး ပေႃႈလဵင်ႉၼၢႆးၸၢင်ႈၼိုင်ႈၵေႃႉ ၼႂ်းတူဝ်တၢမ်ႇတၢင်းၽိတ်း ၸၢင်ႈႁႅင်းၵၢၼ်ဝတ်းဝႆႉဢမ်ႇတဵမ်ထူၼ်ႈ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေ ဢၼ်ပဵၼ်ႁႅင်းၵၢၼ်ၼၼ်ႉၵေႃႈ လၢတ်ႈဝႃႈ မၼ်းၸၢႆးၼႆႉၵေႃႈ လႆႈမႃးႁဵတ်းၵၢၼ်တီႈၼႆႈၼႆႉ လႆႈမွၵ်ႈ 1 လိူၼ်ၸိူဝ်းၼႆႉယဝ်ႉၼေႃႈ။ ငိုၼ်းလိူၼ်ၼႆႉၵေႃႈ တေလႆႈယူႇ 11,000 ဝၢတ်ႇ ၸိူဝ်းၼႆႉၼႆၶႃႈ။ ၵမ်းၼႆႉ တွၼ်ႈတႃႇဢၼ်ပဵၼ်ပေႃႈလဵင်ႉၼၢႆးၸၢင်ႈၵူၼ်းထႆးၼၼ်ႉၵေႃႈ ယွမ်းႁပ်ႉဝႃႈ လႆႈၸၢင်ႈႁႅင်းၵၢၼ်ယၢၼ်မိူင်းၵေႃႉၼႆႉတႄႉၼၼ်ႉၼႃႇၼေႃႈ။ လႆႈၸၢင်ႈမႃးႁဵတ်းၵၢၼ်ပဵၼ်ၽူႈၸွႆႈၵူၼ်းႁဵတ်းၶဝ်ႈၽၵ်း ပဵၼ်ၽူႈၸွႆႈပေႃႈၶူဝ်း ဢၼ်ဝႃႈၼၼ်ႉယဝ်ႉၶႃႈ။ ယဝ်ႉၵေႃႈ ပဵၼ်ၵူၼ်းလုမ်းလႃးတူၺ်းထိုင်ႁႅင်းၵၢၼ်တီႈၼႂ်းလၢၼ်ႉၶဝ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ၶဝ်ၵေႃႈဢမ်ႇပႆႇလႆႈၵႂႃႇၶပ်းၶိုင် ၸႅင်ႈၶဝ်ႈၸႅင်ႈဢွၵ်ႇ ႁႂ်ႈမၼ်းယဝ်ႉတူဝ်ႈ ႁဵတ်းၼၼ်ႁေလႄႈ ၽိူဝ်ႇဝႃႈၸဝ်ႈၼႃႈတီႈၶဝ်မႃးၵူတ်ႇထတ်းၼႆၵေႃႈ ၸင်ႇလႆႈၺႃးဢဝ်တၢင်းၽိတ်းၵႂႃႇ ၼႂ်းပွၵ်ႈၵမ်းၼႆႉယဝ်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ် เพจของเชียงใหม่ Immigration တၢင်ႇဝႆႉၼႆၶႃႈ။ ဢေႃႈ ပဵၼ်ၶေႃႈမုၼ်းဢၼ်လုၵ်ႉမႃးတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း တီႈဝဵင်းၵဵင်းမႂ်ႇၵမ်းသိုဝ်ႈဝႃႈၼႆၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၼႆႉၵေႃႈ လႆႈငိၼ်းၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ ပိူၼ်ႈၵေႃႈမီးလွင်ႈၵူတ်ႇထတ်းႁၢဝ်ႈႁႅင်းဝႆႉ လၢႆတီႈလၢႆတၢင်းၼႆၶႃႈ။ ဢေႃႈ ဢၼ်တီႈပိူၼ်ႈၵူတ်ႇထတ်းမိူဝ်ႈလဵဝ်ၼႆႉ မိူဝ်ႈၵႆႈၼႆႉၵေႃႈ ၶႃႈၵေႃႈလႆႈႁၼ်မႅၼ်ႈၶၢဝ်ႇငၢဝ်းၶႃႈၼေႃႈ လိူဝ်သေဝႃႈပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ် ဝႃႈသင်ဝႃႈၸိူင်ႉၼႆယဝ်ႉၵူၺ်းဢမ်ႇၵႃးၶႃႈၼေႃႈ မိူၼ်ၼင်ႇႁူင်းႁဵၼ်းၸိူင်ႉၼႆၶႃႈၼႃႇ ႁူင်းႁဵၼ်းဢၼ်ပိူၼ်ႈပိုတ်ႇသွၼ်ပၼ်ၽႃႇသႃႇလိၵ်ႈလၢႆးၼႆႉ မၼ်းတေမီးဢမ်ႇၸႂ်ႈၶႃႈ။ တေသွၼ်ပၼ်လိၵ်ႈလၢႆးႁေ တေသွၼ်ပၼ်လွင်ႈၾိင်ႈငႄႈဝႃႈ တေသွၼ်ပၼ်လၢႆၸိူဝ်ႉလၢႆမဵဝ်းလၢႆပိူင် လၢႆၸိူဝ်ႉၼႆ ပႃးၸဵမ်ၶွမ်ႇပၼီႇ ဢၼ်ႁဵတ်းသၢင်ႈၼႃႈၵၢၼ်တၢင်ႇတီႈတၢင်ႇတၢင်းတၢင်ႇမဵဝ်း ၸိူဝ်းၼႆႉၼႆႉၵေႃႈ လႆႈႁၼ်ၽူႈမီးပုၼ်ႈၽွၼ်းၶဝ်ၼၼ်ႉ ပိူၼ်ႈၵေႃႈလူင်းပိုၼ်ႉတီႈၵူတ်ႇထတ်းမိူၼ်ၵၼ်ယဝ်ႉဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ၼႂ်းတွၼ်ႈၼႆႉ တေၶႂ်ႈယွၼ်းမႃးဢပ်ႉတဵတ်ႉၼႄ လွင်ႈဝတ်းဝႂ်ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်လူင်းဝတ်းဝႂ်မႂ်ႇတႄႉၵေႃႈ ၶၵ်ႉတွၼ်ႈထီႉ 1 တေႃႇထိုင်ၶၵ်ႉတွၼ်ႈထီႉ 3 တႄႉၵေႃႈ တေလႆႈဝႃႈ ယဝ်ႉတူဝ်ႈလီငၢမ်းၵႂႃႇႁဝ်းၶႃႈၼေႃႈ။ သင်ဝႃႈဢမ်ႇယဝ်ႉတူဝ်ႈၼႆၵေႃႈ မၼ်းၵေႃႈ ၶၢဝ်းယၢမ်းမၼ်းၵေႃႈ ပူၼ်ႉၵႂႃႇယဝ်ႉၶႃႈၼေႃႈ။ ပိူၼ်ႈႁႂ်ႈႁဵတ်းယဝ်ႉၵွၼ်ႇ ဝၼ်းထီႉ 31 လိူၼ်ထူၼ်ႈ 3 ပီ 2025 ၶႃႈၼေႃႈ။ ၵေႃႈၶၢဝ်းယၢမ်းၵေႃႈ ပူၼ်ႉၵႂႃႇယဝ်ႉၼႆ ၶၵ်ႉတွၼ်ႈမိူဝ်ႈလဵဝ်ၼႆႉ ၵေႃႈယူႇထႅင်ႈသွင်ၶၵ်ႉတွၼ်ႈ ၵေႃႈ ၵႂႃႇၵဵပ်းဢတလၵ်ႉၶႃႈၼေႃႈ ၵႂႃႇပမ်ႉ ၵႂႃႇသၵႅၼ်ႇလၢႆးၼိဝ်ႉမိုဝ်းဝႃႈ သၵႅၼ်ႇၼႃႈ သၵႅၼ်ႇတႃၵွၼ်ႇလႄႈၼႆ ပိုၼ်းတူဝ်ၵႅပ်ႈတူဝ်ၸဝ်ႈၵဝ်ႇႁေ ၶၵ်ႉတွၼ်ႈဢၼ်ၼႆႉႁေ ပေႃးယဝ်ႉၵေႃႈ ၶၵ်ႉတွၼ်ႈထႅင်ႈဢၼ်ၼိုင်ႈၵေႃႈ ၵႂႃႇထၢႆႇဝတ်းသီၶွင်ႇၼႆၶႃႈၼေႃႈ။ ၵေႃႈတေၵိုတ်းယူႇထႅင်ႈသွင်ၶၵ်ႉတွၼ်ႈၼႆၼေႃႈ တွၼ်ႈတႃႇၵူၼ်းတီႈႁဵတ်းဝတ်းမႂ်ႇၼႆၶႃႈ။ ၵမ်းၼႆႉ ဢၼ်မိူဝ်ႈလဵဝ်ၼႆႉ ပီႈၼွင်ႉၶႃႈ ၵေႃႈမီးတၢင်းယၢပ်ႇလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ဝတ်းဝႂ်ၵေႃႈ ဢမ်ႇပႆႇလႆႈတေႃႇယဝ်ႉၶႃႈၼေႃႈ တေလႆႈတေႃႇမိူဝ်ႈလႂ်ၵေႃႈဢမ်ႇႁူႉ။ မၢင်ၵေႃႉသမ်ႉ လူဝ်ႇၶၢႆႉပေႃႈလဵင်ႉၼၢႆးၸၢင်ႈဝႃႈသင်ဝႃႈၸိူင်ႉၼႆၼႆၵေႃႈ သမ်ႉယၢပ်ႇၽိုတ်ႇထႅင်ႈႁႂ်ႈၼၼ်ႉၼႃႇၼေႃႈ လွင်ႈၶပ်ႉၶိုင် ၵွပ်ႈပိူဝ်ႈဝႃႈ ဝတ်းဝႂ်ၼႆႉ မၼ်းပႆႇယဝ်ႉပႆႇတူဝ်ႈၶႃႈၼႃႇ တေႃႇထိုင်မိူဝ်ႈလဵဝ်ၼႆႉ ၼႆဢေႃႈ။ တေမီးမႃးၶေႃႈတွပ်ႇၸိူင်ႉႁိုဝ်ၵေႃႈ ႁဝ်းဢမ်ႇပႆႇႁူႉ ႁဝ်းလူဝ်ႇလႆႈပႂ်ႉတူၺ်း တၢင်းၾၢႆႇၸဝ်ႈၼႃႈတီႈမိူင်းႁူမ်ႈတုမ်မျၢၼ်ႇမႃႇၶဝ် ဢွၵ်ႇမႃးပိုၼ်ၽၢဝ်ႇၼႆၶႃႈ။ မိူဝ်ႈလဵဝ်ၵေႃႈ တီႈၼႂ်းမိူင်းႁူမ်ႈတုမ်ၼႆႉၵေႃႈ သမ်ႉၺႃးၽေးၽႅၼ်ႇလိၼ်ဝႆထႅင်ႈႁေၼႆၵေႃႈ ၼၼ်ႉၼေႃႈ ႁူႉဝႃႈတေလႆႈဝႃႈၸိူင်ႉႁိုဝ် လွင်ႈတၢင်းယၢပ်ႇၽိုတ်ႇလူင်ၼႆႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၵမ်းၼႆႉ ၼႂ်းတွၼ်ႈၶွင်ဝတ်းၵဝ်ႇၶႃႈၼေႃႈ ဝတ်းၵဝ်ႇ ဢၼ်တီႈပီႈၼွင်ႉၶႃႈတေႃႇဝႆႉ ဢၼ်တႄႉမၼ်းၼႆႉ မၼ်းပဵၼ်ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈပႆႇထိုင်ဝၼ်းထီႉ 13 လိူၼ်ထူၼ်ႈ 2 ၼၼ်ႉ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေယွၼ်ႇယၢၼ်းပၼ်ၵႂႃႇ တႃႇၶၢဝ်းတၢင်း 6 လိူၼ်ၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ ပီႈၼွင်ႉၸိူဝ်းဢၼ်မီးယိူင်းဢၢၼ်းဝႃႈ တေၶႂ်ႈတေႃႇဝတ်းတေႃႇဝႂ်ၼၼ်ႉတႄႉၵေႃႈ တေလႆႈတၢင်ႇသဵၼ်ႈၸိုဝ်ႈ ယိုၼ်ႈၼဵမ်ႇလိတ်ႉ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ႁႂ်ႈၼႆၼေႃႈ။ သိုပ်ႇၼၼ်ႉ မိူၼ်ၸိူင်ႉၼင်ႇဝႃႈ ၵဝ်ၵေႃႈထတ်းပၢႆးယူႇလီဝႃႈ ၵႂႃႇသၵႅၼ်ႇလၢႆးၼိဝ်ႉမိုဝ်းၼႆၼၼ်ႉတႄႉၵေႃႈ မၼ်းတေၵႂႃႇပဵၼ်တွၼ်ႈပဵၼ်တွၼ်ႈ ၸိူင်ႉၼႆဢႃႇၼေႃႈ။ ဢေႃႈ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၼႆႉၶႃႈၼေႃႈ ဢၼ်ပဵၼ်ၶၵ်ႉတွၼ်ႈ မိူၼ်ၼင်ႇဝႃႈ တွၵ်ႇဝီႇသႃႇဝႃႈ ႁဵတ်းဝႂ်ႁဵတ်းၵၢၼ်ဝႃႈ သင်ဝႃႈၸိူင်ႉၼႆၵေႃႈ မၼ်းၵေႃႈယဵၼ်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉသမ်ႉ မၼ်းသမ်ႉမီးထႅင်ႈမၢင်ၵေႃႉၶႃႈၼေႃႈ ႁမ်ႉထၢင်ႇဝႃႈ ဢၼ်ပိူၼ်ႈယွၼ်ႇယၢၼ်းပၼ်ၼႆႉ ပိူၼ်ႈယွၼ်ႇယၢၼ်းပၼ်ပႃးမူတ်းႁဵတ်းၼႆႁေၵေႃႈ ဢမ်ႇတၼ်းလႆႈတၢင်ႇသဵၼ်ႈၸိုဝ်ႈၼဵမ်ႇလိတ်ႉႁေ ပဵၼ်ၵူၼ်းတူၵ်းလူၼ်ႈၵႂႃႇလႄႈ ႁဵတ်းၸိူင်ႉၼႆၵေႃႈ လႆႈႁၼ်မီးႁဵတ်းၼႆၶႃႈၼေႃႈ။ ၶၢဝ်ႇငၢဝ်းတီႈဢွၵ်ႇမႃးဝႃႈၸိူင်ႉႁိုဝ်ၶႃႈၼေႃႈ ၶၵ်ႉတွၼ်ႈလွင်ႈတေႃႇဝတ်းဝႂ်ၼႆႉၼႆၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ဢၼ်ၶႂ်ႈပၼ်ၾၢင်ႉတႄႉၵေႃႈ ႁႂ်ႈလႆႈသတိပႃးၶႃႈၼေႃႈ။ ၾၢႆႇၼိုင်ႈမၼ်းၵေႃႈတေထိုင်လိူၼ် 5 ယဝ်ႉ ၾၢႆႇၼိုင်ႈၵေႃႈ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈၶႃႈၼေႃႈ ပိူၼ်ႈၵေႃႈမီးလွင်ႈၶဵင်ႇၶႅင်ၵူတ်ႇထတ်းႁႅင်းဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ်ဢမ်ႇၸႅင်ႈလႅင်းၼႆၵေႃႈ တွင်ႈထၢမ်မႃးလႆႈယူႇၼႆၶႃႈၼေႃႈ။ ဢၼ်ၶႂ်ႈတိုၵ်းသူၼ်းတႄႉၵေႃႈ လွင်ႈဝတ်းဝႂ်ၼႆႉ လမ်ႇလွင်ႈၼႃႇၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။